ယိင်းၶႂ်ႈယႂ်ႇ မၼ်းၵေႃႈၶႂ်ႈပဵၼ်ရႁၼ်းတႃႇ။ ၵမ်းၼႆႉ ပေႃးဝႃႈၸဝ်ႈရႁၢၼ်းလူင်ၸိူဝ်းၼႆႉၵႂႃႇ ႁိုင်ၼၢၼ်းၼႃႇ ဝႃႈၼႆ ၸဝ်ႈရႁၢၼ်းဢွၼ်ႇပႃးၼႆႉ ၶိုၼ်းမႃးယွၼ်းဢဝ်ၶႂၢင်ႉၽြႃးပဵၼ်ၸဝ်ႈ ၶိုၼ်းမႃးယွၼ်းဢဝ်ၶႂၢင်ႉၽြႃးပဵၼ်ၸဝ်ႈ ႁႂ်ႈၶႂ်ႈၶိုၼ်းၵႂႃႇယူႇတီႈဢၼ်ၶဝ်ၸဝ်ႈယူႇမႃးၼႆႉ ၽြႃးပဵၼ်ၸဝ်ႈၵေႃႈပၼ်ဢဝ်ၶႂၢင်ႉမၼ်း မၼ်းၵေႃႈၵႂႃႇ ၵႂႃႇမိူဝ်းယူႇ ဝႃႈၼႆ ၵႂႃႇမိူဝ်းယူႇႁေ ၵျၢင်ႉတြႃး ၵျၢင်ႉတြႃးႁေယဝ်ႉၼႆ ၵျၢင်ႉတြႃးၸိူင်ႉႁိုဝ်ၵေႃႈ မၼ်းလႆႈ တၵႃႇမလူင်ၵေႃႉၼႆႉ သမ်ႉပေႃးႁူႉၸႂ်မၼ်းၼေႃႈ။ မိူဝ်ႈၼႆႉ မၼ်းၶႂ်ႈၵိၼ်ၸိူင်ႉၼႆဢႃႈ ဝႃႈၼႆၵေႃႈ တၵႃႇမလူင်ၵေႃႉၼႆႉ မၼ်းပဵၼ်ၸဝ်ႈပႃးလဵဝ်ဢေႃႈ။ ၵေႃႈၼူႉသေႃးၵေႃႈ ၽႂ်ႁဵတ်းဢဝ်မၼ်း မၼ်းလူဝ်ႇၶႂ်ႈၵိၼ်ၼၼ်ႉၶူမ်ၼႆၵေႃႈ ႁဵတ်းပၼ်ၼၼ်ႉၶူမ်။ ၸဝ်ႈရႁၢၼ်းပႃးၼႆႉ မၼ်းလူဝ်ႇဢီႈသင်ၼႆၵေႃႈ တၵႃႇမလူင်ၵေႃႉၼႆႉ ဝူၼ်ႉၼႄလႄႈ ဢဝ်ၺၢၼ်ႇမၼ်းဝူၼ်ႉၼႄလႄႈ ႁူႉၸၵ်းဢလူဝ်ႇၸဝ်ႈရႁၢၼ်းၼႆၵေႃႈ ၵမ်းၼႆႉ လူဝ်ႇဢီႈသင်ၵေႃႈ မၼ်းႁဵတ်းပၼ်ဢဝ်တိၵ်းတိၵ်းၼႆ။ ၸဝ်ႈရႁၢၼ်းဢွၼ်ႇၼႆႉ ၸဵၼ်းၸႃး ႁဵတ်းသင်ၼေႃႈ ၼႂ်းၸႂ်ၵေႃႈဝူၼ်ႉဝႃႈ ၶႂ်ႈၵိၼ်ဢၼ်ၶူမ်ၼႆၵေႃႈ ၵဝ်တိုၵ်ႉၵႂႃႇလၢတ်ႈမၼ်းႁေ ၶေႃႈဝႆႉႁဵတ်းသင် သမ်ႉပေႃးႁဵတ်းမႃးဢၼ်ၶူမ်။ ၵဝ်ဢွၵ်ႇၸႂ်ၶႂ်ႈၵိၼ်ဢၼ်ဝၢၼ်ၼႆၵေႃႈ မၼ်းသမ်ႉပေႃးႁဵတ်းမႃးဢၼ်ဝၢၼ်။ တၵႃႇမၵေႃႉၼႆႉ လႆႈ မၼ်းႁူႉၸႂ်ႁဝ်းမူတ်းဢႃႈ၊ မၼ်းႁူႉၸႂ်ႁဝ်းမူတ်းဢႃႈၼႆ။ ၺၢၼ်ႇမၼ်းယႂ်ႇတၢၼ်ႇၼၼ်ႉၼႆႉ ဢၢႆဢႃႈၶႃႈ၊ ယိၼ်းဢၢႆ။ ႁဝ်းပဵၼ်ရႁၢၼ်းလူင်တၢင်းၵေႃႈ တိုၵ်ႉပႆႇလႆႈၺၢၼ်ႇတြႃးသေဢိတ်း၊ ပိူၼ်ႈပဵၼ်တၵႃႇမလူင်ၵူၺ်းၼႆႉ ပိူၼ်ႈတၢင်းလႆႈတြႃးလူင်တၢၼ်ႇၼႆႉ ၺၢၼ်ႇတြႃးလူင်မီးတၢၼ်ႇၼႆႉ ယိၼ်းဢၢႆယဝ်ႉ ဢမ်ႇႁတ်းယူႇ ၶိုၼ်းပၢႆႈမိူဝ်းမႃး။